ပေႃးဝႃႈ ၼူၵ်ႉတူဝ်လႂ်ၵႃႈယဝ်ႉၼႆၵေႃႈ ၶႄႇၵေႃႈလႆႈ ၸုၵ်းယူႇၼိူဝ်ဝေးထီး ၵမ်းၵွၼ်ႇၶႃႈၼေႃႈ။ ၵမ်းႁဝ်းၶႃႈ တေပၼ် ပေႃႈၵမ်ႇၼၼ်း ၵဝိယွတ်ႈသႅင်ႁဝ်းၶႃႈ ပဵၼ်ပေႃႈၵမ်ႇၼၼ်း တမ်းပူၼ်းမႄႈသၢဝ် သမ်ႉပဵၼ်ပေႃႈၵမ်ႇၼၼ်း ပဵၼ်တႆးၶႃႈ ပဵၼ်တႆးၼေႃႈ။ ဢၼ်တေလႆႈၶႄႇၸူး မွပ်ႈသိၼ်ၼမ်ႉၸႂ်ပၼ် ပီႈၼွင်ႉၶႃႈ ၵူႈၵျွင်းၵျွင်းၶႃႈ ၵူႈၵျွင်းၵျွင်း တေလႆႈမီးၼူၵ်ႉမီးတူဝ်မႃးၼႂ်းၶမ်ႈၶိုၼ်းၼႆႉၶႃႈ။ ၼၢင်းၼူၵ်ႉတီႈၵႃႈယဝ်ႉၼႆႉၵေႃႈ ၸင်ႇၵေႃႈႁႂ်ႈၸုၵ်းယူႇၼိူဝ်ဝေးထီးၶႃႈ ၸုၵ်းယူႇၼိူဝ်ဝေးထီး။ ပီႈၼွင်ႉၶႃႈ တေၶႄႇၸူးပၼ်ၼၢင်းၼူၵ်ႉၵေႃႈလႆႈၶႃႈၼႃႈ၊ တေၶႄႇၸူးၼၢင်းၼူၵ်ႉၶႃႈ တူဝ်လႂ်ၵေႃႈ ၶႄႇၸူးလႆႈၶႃႈ။ ဢၼ်ၼႆႉၵေႃႈ ပဵၼ်သိၼ်ၼမ်ႉၸႂ် တီႈပီႈၼွင်ႉၶႃႈ မီးၸေႇတၼႃႇသတ်ႉထႃႇယဝ်ႉၼႆႉၵေႃႈ လႆႈၶႄႇၸူးပၼ်ၼၢင်းၼူၵ်ႉလႄႈတူဝ်ၶႃႈ။ ဢဝ်ယၢဝ်းယၢဝ်းၶႃႈ ဢဝ်ယၢဝ်းယၢဝ်း ၶဝ်ႈတိုၵ်းမႃးၼႆႉ မၼ်းၵႆႉၵတ်းၶႃႈၼေႃႈ မၼ်းၵတ်းၶႃႈ ဢဝ်ယၢဝ်းယၢဝ်းၶႃႈ ဢဝ်ၵၼ်ၵျေႃႇၵျေႃႇ ဢဝ်ၵၼ်မူၼ်ႈမူၼ်ႈ ဢဝ်ၸႂ်ပီႈၼွင်ႉတၵႃႇၵျွင်းမိူင်းၼွင်ၶႃႈၼႆႉၼေႃႈ ဢဝ်ၵၼ်ပျေႃႇပျေႃႇ ဢဝ်ၵၼ်မူၼ်ႈမူၼ်ႈ ၼင်ႈလူင်းၶႃႈ တေၶႄႇသူးတၢင်းၼႆႉၶႃႈၼႃႈ ယိၼ်းၸူမ်းၶႃႈ ယိၼ်းၸူမ်း ပီႈၼွင်ႉၶႃႈ လႆႈၶႄႇသူးပၼ်ၼၢင်းၼူၵ်ႉဢွၼ်ႇႁဝ်းၶႃႈ တေလႆႈမႃးၵႃႈပႅတ်ႈၼႄပၼ်ပီႈၼွင်ႉၶႃႈ လႆႈလူမ်လူတူၺ်း ၵၢၼ်တီႈၼိူဝ်ၶဵင်ႇၵႃႇၼႆႉၶႃႈ။ လၢႆးၶွင်ၼူၵ်ႉၵူႈတူဝ်ၼၼ်ႉၵေႃႈ ႁၢင်ႈလီၶႃႈၼေႃႈ၊ လၢႆးၽႂ်လၢႆးမၼ်းၶႃႈ။ လၢႆးၵႃႈမွၵ်ႇမိုဝ်း လၢႆးၵႃႈဢဝ်ပိၵ်ႇၼူၵ်ႉၽႄႈ။ ပိၵ်ႇၼူၵ်ႉပေႃးၵီႈ ႁုမ်ႈႁေႃႇ ႁုမ်ႈႁေႃႇ ႁေႃႇႁုမ်ႈ မၼ်းႁၢင်ႈလီတႄႉတႄႉၶႃႈ။ တီႈပီႈၼွင်ႉၶႃႈ လႆႈသွၼ်ပၼ်လုၵ်ႈလၢၼ်လၢၼ် လွင်ႈၵႃႈလၢႆးၼၢင်းၼူၵ်ႉ ဝႃႈတေပဵၼ်လၢႆးၼၢင်းၼူၵ်ႉလႄႈသင် လၢႆးၵႃလႅတ်ႉ ၵႃလႅတ်ႉၼႆႉၵေႃႈ ပဵၼ်တင်းတူဝ်ၵႂၢင်ၼေႃႈ တူဝ်ၵႂၢင်ၼၼ်ႉၵေႃႈ ၵႃလႅတ်ႉၶႃႈ တူဝ်ၵႂၢင် ပဵၼ်သတ်းတီႈယူႇၼႂ်းထိူၼ်ႇၼႂ်းၶိူဝ်း မၼ်းလႅတ်းၼႃႇၶႃႈ တူဝ်ၵႂၢင်ၼႆႉ။ ဢဝ်ယၢဝ်းယၢဝ်းၶႃႈ ဢဝ်ယၢဝ်းယၢဝ်း ၵူႈပီလႄႈ မီးၼိုင်ႈပွၵ်ႈၵူၺ်းၶႃႈ တေႃႈၶႃႈ တေလႆႈမႃးထူပ်းၺႃးၵၼ်ၼေႃႈ။ ဢဝ်ဝႃႈပဵၼ်ပီႈၼွင်ႉတီႈၸမ်တီႈၵႆ တေႃႈၶႃႈ လႆႈမႃးထူပ်းၺႃးၵၼ် ဝၼ်းမိူဝ်ႈၼႆႉၵေႃႈ ပိူဝ်ႈဝႃႈ ႁူဝ်ၵၢၼ်ႇႁူဝ်ၵႅဝ်ႈၶႃႈ လႆႈႁွတ်ႈထိုင်ၵၼ် ဝႃႈၼၼ်ၶႃႈ။ ဝႃႈႁူဝ်ၵၢၼ်ႇႁူဝ်ၵႅဝ်ႈၶႃႈ လႆႈႁွတ်ႈထိုင်ၵၼ်ၼႆၵေႃႈ ၶႃႈၵေႃႈတေလႆႈထူပ်းၺႃးၵၼ်ၶႃႈ။ ဢၼ်ၼၼ်ႉ ၶႅမ်ႉသႃႇ ပီႈၼွင်ႉၶႃႈ လႄႈၵေႃႈ ၶၢမ်ႈႁူၺ်ႈမႃးလၢႆႁူၺ်ႈ ၶၢမ်ႈလွႆမႃးလၢႆသၼ်လၢႆလွႆၶႃႈ လၢႆၵုင်းၼေႃႈ။ ဢၼ်ၼႆႉၵေႃႈ ၸေႇတၼႃႇသတ်ႉထႃႇ ပီႈၼွင်ႉၶႃႈ ဢၼ်ၸိုဝ်ႈၶၢဝ်သၢဝ်သေယဝ်ႉၼႆႉၵေႃႈ လႆႈမႃးႁူမ်ႈၵိၼ်ႁူမ်ႈလူႇ ၼႂ်းပွႆးလိူၼ် 11 လူႇၽႆးတဵၼ်း ၶွင်ပီႈၼွင်ႉတၵႃႇ ၵျွင်းမိူင်းလွင်ႈၶႃႈ ၼႂ်းၶမ်ႈၶိုၼ်းၼႆႉၶႃႈ။ မၼ်းလႅပ်ႈတႄႉတႄႉၶႃႈ လႅပ်ႈတႄႉတႄႉ။ ပွႆးလိူၼ် 11 ပဵၼ်ပွႆးၼူၵ်ႉပွႆးတူဝ်း ပဵၼ်ပွႆးတီႈႁဝ်းၶႃႈလႆႈဢဝ်လူႇၽႆးတဵၼ်းဢွၵ်ႇဝႃႇ ဝႃႈၼၼ်ၶႃႈ။ ထုင်ႉၸၢမ်ႇႁဝ်းၶႃႈၼႆႉ မီးလူႇၽႆးတဵၼ်းဢွၵ်ႇဝႃႇ လိူၼ် 11 ၼေႃႈ။ တၢင်းၽၢႆႇၵူၼ်းထႆးၼႆႉ ပိူၼ်ႈမီးတဵၼ်းၶဝ်ႈဝႃႇ ႁဝ်းသမ်ႉမီးၽႆးတဵၼ်းဢွၵ်ႇဝႃႇ။ ၼၼ်ႉၵေႃႈပဵၼ်ထုင်ႉၸၢမ်ႇတႆးႁဝ်းၶႃႈ။ ပေႃးဝႃႈၵႃႈယဝ်ႉၼႆၵေႃႈ ၶိုၼ်ႈယူႇတီႈၼိူဝ်ၶဵင်ႇၵႃႈၶႃႈ။ ၼူၵ်ႉၵူႈတူဝ်ၶႃႈၼႃႇ ပေႃးဝႃႈၵႃႈယဝ်ႉၼႆၵေႃႈ ၵႄႈတေႃႇယူႇတီႈၼိူဝ်ၶဵင်ႇၵႃႈၶႃႈ။ ထႅင်ႈၵမ်းၼိုင်ႈၵေႃႈ ႁဝ်းၶႃႈၵေႃႈတေပၼ်တၢင်းၽၢႆႇၶၼႃႉၵမ်ႇမၵၢၼ် တၵႃႇၸဝ်ႈမိူင်းၼွင်ႁဝ်းၶႃႈၼႆႉ လႆႈၶႄႉသူးပဵၼ်သိၼ်ၼမ်ႉၸႂ် ပၼ်ပီႈၼွင်ႉၶႃႈ တေလႆႈမီးၼူၵ်ႉမီးတူဝ်း လႆႈမႃးၵႃႈပႅတ်ႉၼႄ ပၼ်ပီႈၼွင်ႉၶႃႈ ၵူႈဝၢၼ်ႈဝၢၼ်ႈ လႆႈတူၺ်းၵၼ်ၶႃႈ။ ၼူၵ်ႉတူဝ်လဵၵ်ႉၼႆႉ ပေႃးလႆႈတီႈပုမ်လဵၵ်ႉ ၵေႃႈသမ်ႉဝႃႈလႆႈငိုၼ်းသူးၼမ်။ ၵေႃႈပီႈသင်ၼႆႉၵေႃႈဝႃႈ ၶဝ်ၸဝ်ႈၼႆႉ လႆႈၵႃႈပႅတ်ႉၼႄ လၢႆးၼၢင်းၼူၵ်ႉၼေႃႈ၊ လၢႆးၼၢင်းၼူၵ်ႉ။ ၵေႃႈမီးပီႈၼွင်ႉၶႃႈ မီးသိၼ်ၼမ်ႉၸႂ် ယဝ်ႉၵေႃႈ လႆႈၶႄႉသူးပၼ်ပီႈၼွင်ႉၶႃႈ တီႈၵႃႈၼူၵ်ႉၼၼ်ႉၶႃႈၼႃႈ။ ၼၢင်းၼူၵ်ႉ တူဝ်လႂ်တီႈဝႃႈၵႃႈယဝ်ႉၼႆႉၵေႃႈ ၶႅၼ်းတေႃႈႁႂ်ႈယူႇတီႈၼိူဝ်ၶဵင်ႇၵႃႈၵွၼ်ႇၶႃႈ။ ထႅင်ႈၵမ်းၼိုင်ႈၵေႃႈ ႁဝ်းၶႃႈၵေႃႈတေလႆႈၶႄႉသူး ပၼ်ပီႈၼွင်ႉၶႃႈ။ ယဝ်ႉၵေႃႈ ပဵၼ်တူဝ်ၵႂႃႇၼၼ်ႉၶႃႈၼႃႈ၊ ပဵၼ်တူဝ်ၵႂႃႇၼၼ်ႉၶႃႈ။ ပေႃးၵႃႈယဝ်ႉၼႆႉၵေႃႈ ၶိုၼ်းဝႆႉယူႇၵႃႈတီႈၼႃႈၶဵင်ႇၵႃႈၶႃႈ။ ၶႃႈ။